ၼႆႉၼႃႇ မူၺ်ႉထိုင်ထဝ်ႈၼွင်ႉဢၼ်ၼႆႉ မၼ်းလႄႇ ပၢင်ႇပိင်းပိင်း။ แบะ ပပ်ႉ ၸၢင်ႈၶႃႈ။ ဢေႃႈ ပႃႇယိူဝ်ႈယႃႈၼႆႉ ၶဵဝ်ႁၢင်ႈလီၼႃႇ ႁႄႉ ၶျူၵ်ႉၼႆႉၼႃႇ လဵဝ်ၼႃႇ ၶဵဝ်ၵေႃႈႁၢင်ႈလီၼႃႇၶႃႈ။ ၶူၺ်ထိုင်ထဝ်ႈဢၼ်ၼႆႉ ပေႃးၽႂ်ၶႂ်ႈမႃးလႄႇ ၵႃႈၶဝ်ႈ 20 ဝၢတ်ႇ ၶုမ်ႉၼႃႇၼႃႇၼႃႇ ၵႃႈၶဝ်ႈ 20 ဝၢတ်ႇၼၼ်ႉလႄႈ လူသၽႃႇဝၼႆႉ ႁၢင်ႈလီၼႃႇလူး။ ၽူၵ်ႈၾရင်ႇၶဝ်ၵေႃႈ မႃးထၢႆႇႁုပ်ႈ ထၢႆႇၶႅပ်းႁၢင်ႈၵၼ်။ မႃးလႄႈၵေႃႈ ထၢႆႇႁုပ်ႈလူင်။ ဢူဝ်ႈ ယိင်ႈယႂ်ႇယိင်ႈလူင် ဢွၼ်ၸွင်ႇမီးၵူၼ်းၼိူဝ်ၼႆႉ။ ၶဝ်ၼႃႈၼႃႇ ၼႃႈၵေႃႈ သွမ်ႈမႃးၵႃႈၼႆႉၼႃႇ ယုင်ႈၶမ်း ဢိူၺ်း။ လႄႇတူင်ႈၼႃႈမၼ်းၼႆႉလႄႈ သင်ႁႅင်း။ မီးပႃတႄႉ မူႇၼႆႉ။